ယၢမ်ႈဝႃႈ ႁႂ်ႈမၼ်းၼႆႉ ဝႃႈႁိုဝ်ၵေႃႈ သီႇပဝ်ႇၵဝ်ႈႁၢမ်း။ သီႇပဝ်ႇၵဝ်ႈႁၢမ်း ၼႆၼေႃႈ။ မၼ်းဝႃႈႁၢင်ႈၼၼ်ႉ မၼ်းပွင်ႇႁၢင်ႈ သီႇပဝ်ႇ တီႈပွင်ႇၼႆႉ ဢမ်ႇႁူႉ ႁဝ်းမႃးၵႆႉဝႃႈ ယိၼ်းၵေႃႈ ယၢမ်ႈယိၼ်းယူႇ။ ယၢမ်ႈယိၼ်းယူႇၶႃႈ။ လုင်းပၢၼ်းတၵႃႇႁဝ်း လႆႈႁူႉၵႂႃႇ။ သီႇပဝ်ႇၵဝ်ႈႁၢမ်းၼႆႉ ပိူၼ်ႈၸႂ်ႉတီႈလႂ်။ လုင်းပၢၼ်းတၵႃႇႁဝ်းတႄႉ ၵူၼ်းမိူဝ်ႈၵွၼ်ႇၼၼ်ႉၼေႃႈ ဢႃႇယု 80 ပၢႆၼႆႉတႄႉ သီႇပဝ်ႇၵဝ်ႈႁၢမ်းၼႆႉ တေၵႆႉဝႃႈ ၸႂ်ႉၵေႃႈ တေၵႆႉယၢမ်ႈၸႂ်ႉယူႇ။ ၵူၺ်းၼႃႇ ပိူၼ်ႈၸႂ်ႉတီႈလႂ်ၼႆ ၶႂ်ႈႁူႉလွင်ႈၼႆႉဢိတ်း တေဝႃႈႁိုဝ် လုင်းပၢၼ်းတၵႃႇ ယၢပ်ႇၸႂ်ဝႆႉႁႃႉ။ ၸဝ်ႈၶႃႈ ဢေႃႈ။ သီႇပဝ်ႇၵဝ်ႈႁၢမ်းၼႆဝႃႈၼႃႇ။ ၵူၼ်းတႆးႁဝ်း ၵမ်ႈၼမ်ၼမ် ပေႃးသီႇပေႃႉ ဢမ်ႇၸႂ်ႈ ပေႃးသီႇၵေႃႉ ၵႂႃႇၸွမ်းၵၼ်လႄႈသင်၊ ၵဝ်ႈၵေႃႉ ဢွၵ်ႇတၢင်းၸွမ်းၵၼ်လႄႈသင်ၼႆ ဢမ်ႇလီ။ ၵႆႉဝႃႈၸိူင်ႉၼၼ် ၸွင်ႇၵႆႉဝႃႈ။ ၵႆႉဝႃႈ။ ၵူၼ်းတႆးႁဝ်းၼႆႉ ပေႃးၵဝ်ႈၼႆႉ ႁဝ်းဝႃႈ ၵူဝ်ပဝ်ႇဢႃႈ ႁဝ်းဝႃႈ။ မၢၼ်ႈၶဝ်ၼႆႉ ႁဝ်းဝႃႈ ၵူဝ်ၼႂ်းဝိၼ်းၸေႇ ႁဝ်းဝႃႈၼႆဢႃႈၼႆႉ။ လိူၵ်ႈဢဝ်တူဝ်ၵဝ်ႈဢႃႈ မၢၼ်ႈၶဝ်ၼႆႉ ႁဝ်းၼေႃႈ။ ၸွင်ႇဝႃႈၼၼ်။ တရဵၼ်းၸေႇ ၼႂ်းဝိၼ်းၸေႇ ႁဝ်းပႆဝႃႈၼႆႉ ပေႃးတူဝ်ၵဝ်ႈၼႆႉ မၢၼ်ႈၶဝ်ဢမ်ႇၸိူၵ်ႈၸႃႉၼႆႉ။ ယင်းၵေႃႈ ႁူဝ်ၵူၼ်းၼႆႉ ၵူၼ်းၵၼ်ၼႃႇ ဝႃႇတဢမ်ႇမိူၼ်ၵၼ် ဢၢမ်းၸႃႉၼႃႇ။ မၢၼ်ႈၶဝ်ဢမ်ႇၸိူၵ်ႈတူဝ်ၵဝ်ႈ ၼေႃႈ။ ၵူဝ်ၼႂ်းဝိၼ်းၸေႇ ႁဝ်းဝႃႈၼႆ ႁႅင်းတႄႉ ဢမ်ႇႁူႉ ၶဝ်ၵေႃႈ ႁဝ်းဝႃႈၼၼ်ၵေႃႈ ႁမ်ႉၸိူၵ်ႈ ႁမ်ႉပေႃးၵဝ်ႈဝႃႈၼႆ။ တေႃႇႁဵတ်းၵွင်းမူးဢႃႈ ၸိူင်ႉၼႆ ၵႆႉႁဵတ်းၵဝ်ႈသွၵ်ႇဝႃႈ ၸိူင်ႉၼႆ ၵႆႉမီးဢႃႈၼႃႇ။ ဢၼ်ၵဝ်ႈၼႆႉ ႁမ်ႉမၢၼ်ႈႁမ်ႉၸိူၵ်ႈ မၼ်းဝႃႈမၼ်းဢွင်ႇၼႆႉ ဢွင်ႇဢီႈသင်ဢႃႈၼႆႉ ယၢမ်ႈဢွင်ႇ ၵူဝ်းၵဵင်ႇၵဝ်ႈမေႃႇမႃႉ ထီးယွတ်ႈႁေႃႁႆးၼႆႉ ယၢမ်ႈယိၼ်းၼႆႉ။ ၶဝ်ယၢမ်ႈဢွင်ႇမႃးဢၼ်ၼႆႉ ယွၼ်ႉပိူဝ်ႈၼၼ်လႄႈ ၶဝ်ဝႃႈ ၵဝ်ႈၼႆႉၶႅမ်ႉဢႃႈၼႆ ၶဝ် မၢၼ်ႈၶဝ်ၸိူၵ်ႈဢွင်ႇၼႆ ၼႆၼႃႇ ၶဝ်ဢွင်ႇမႃးဢၼ်ၼႆႉၼႆဝႃႈ။ ၵမ်းၼႆႉ မိူၼ်ၸိူင်ႉၵဝ်ႈၼႆႉ ၵူၼ်းတႆးႁဝ်းၼႆႉ ပေႃးၵဝ်ႈၶဝ်ႈႁိူၼ်းၼႆႉ ႁဝ်းမႃးဢႃႇမင်ႇၵလႃႇ ႁဝ်းမႃးၼႆႉ ႁွင်ႉမုၼ်ၸဝ်ႈၶဝ်မႃးဝၼ်းပရိပတ်ႉၵေႃႈ မေႃႁႄႉၵမ်းလဵဝ် ၽတ်းၸိင်ႇတႃႇမုၼိ ပႆဝႃႈၼႆၵွၼ်ႇၼႆၼႃႇ။ ပရိၵ်ႈၵမေႃႇ ဢမ်ႇပႆႇႁၢၼ်ႉၸႂ်ၵွၼ်ႇ ၸိင်ႇတႃႇမုၼိ ပႆဝႃႈၼႆ။ ၸွင်ႇဝႃႈၼၼ်ၼႆ လုင်းပၢၼ်းၼႃႇၵႃႈ ပေႃးၵဝ်ႈၶဝ်ႈႁိူၼ်းၼႆ ဢမ်ႇလီၼႆ ဢမ်ႇၸႂ်ႈႁႃႉ။ မၢၼ်ႈၼၼ်ႉၶႃႈ။ မၢၼ်ႈၶဝ်ဝႃႈပဵၼ်လၢပ်ႈဢႃႈၼႆၶႃႈ။ တင်ႈၸႂ်ႁဵတ်းၵဝ်ႈလူင် ပိူၼ်ႈၼွင်ႉတဵၵ်းၶမ်းမူင်ႈႁေဝႆႉ ႁမ်ႉဝႃႈႁွင်ႉလၢပ်ႈဢႃႈ မိုဝ်းပႆႁဵတ်းၼႆႁဵတ်းၼႆ။ ၵူၼ်းၵၼ်ဝႃႈတႃႉ မိူၼ်ၵၼ်ၸွင်ႇမိူၼ်။ ၸဝ်ႈၶႃႈ။ မၢၼ်ႈၶဝ်ဢမ်ႇၸိူၵ်ႈဢၼ်ၼႆႉ တႆးႁဝ်းဝႃႈဢမ်ႇၸိူၵ်ႈ ၵဝ်ႈၶဝ်ႈႁိူၼ်းၼႆႉ ပဵၼ်ဢမင်ႇၵလႃႇ ပႆဝႃႈၼႆၼႆႉ။ မၼ်းၸင်ႇဝႃႈ ဝႃႇတၵူၼ်းၼႆႉ ယၢပ်ႇၸႃႉၸႃႉၼေႃႈ။ ၸဝ်ႈၶႃႈ။ ပေႃးဝႃႈ သီႇပဝ်ႇၵဝ်ႈႁၢမ်းၼႆႉ ပေႃးဝႃႈ သီႇၵေႃႉ